ၶၢင်ႇပွင်း မၢၵ်ႇသၢင်းၽေႃး ၼႆၶႃႈ ၼႆၶႃႈ ၶၢင်ႇပွင်း မၢၵ်ႇသၢင်းၽေႃး ၽႂ်ႁဵတ်းၵိၼ်မိူၼ်ႁဝ်းၽွင်ႈ ၼႆၶႃႈ ၶၢင်ႇပွင်း မၢၵ်ႇသၢင်းၽေႃးၶႃႈ။ ၼႆႉၶႃႈ ၼမ်ႉၸိမ်ႈသီးၾုတ်ႉ ၼမ်ႉၸိမ်ႈသၢမ်ရူတ်ႉၼႆႉၶႃႈ။ ၼႆႉၶႃႈ ၼႆႉၶႃႈ မႃးၶႃႈ ၵိၼ်ၸွမ်းၵၼ် ဢလူၺ်ႇ လူၺ်ႇ ၶႅမ်ႉၼႃႇၶႃႈ ၼမ်ႉၸိမ်ႈသၢမ်ရူတ်ႉ ပျေႃႇ သူမ်ႈ ၸဵမ် ၽဵတ်း ၼႆႉၶႃႈ ၼႆႉၶႃႈ။ ဢလူၺ်ႇ ဝၢၼ်ၼႃႇ။ မႂ်ႇသုင်ၶႃႈ ႁဵတ်းၵိၼ်ၶၢင်ပွင်း မၢၵ်ႇသၢင်းၽေႃး ၼႆၶႃႈၼေႃႈ။ ဢမ်ႇႁူႉဝႃႈ ၸွင်ႇမီးၽႂ်ႁဵတ်းၵိၼ်မိူၼ်ႁဝ်း ၼႆၶႃႈၼေႃႈ။ ႁဝ်းလႆႈႁဵတ်းၶၢင်ပွင်း မၢၵ်ႇသၢင်းၽေႃး ၼႆၶႃႈ။ ဢေႃႈၶႃႈ ၼႆႉၶႃႈ ၶၢင်ပွင်းႁဝ်း သႂ်ႇၵိရိယႃႇမၼ်း ၶိူင်ႈပုင်မၼ်း ယဝ်ႉယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ လႆႈသႂ်ႇၵႂႃႇ မီးႁွမ်လႅင် ၼႆၶႃႈၼေႃႈ၊ ယဝ်ႉၵေႃႈ မၢၵ်ႇၶိူဝ်သူမ်ႈ၊ ယဝ်ႉၵေႃႈ သႂ်ႇၶႆႇ ၼႆၶႃႈ၊ ယဝ်ႉၵေႃႈ ၵိူဝ်ၽွင်ဝၢၼ်၊ ယဝ်ႉၵေႃႈ မိၼ်ႉ ၼႆၶႃႈ။ ဢၼ်ၽၵ်းမီႈ မၢၵ်ႇၶိူဝ်သူမ်ႈၼႆႉတႄႉ ၶႆႇၸိူဝ်းၼႆႉ ၶႃႈ မၢင်ၵေႃႉ တေဢမ်ႇသႂ်ႇ ၼႆၶႃႈၼေႃႈ။ ၶႂ်ႈသႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ ယူႇတီႈၵူၼ်းၵိၼ်မၼ်း ယူႇတီႈႁဝ်းမၵ်ႉ ၼႆၶႃႈၼေႃႈ။ ၶႆႇၵေႃႈ မိူၼ်ၵၼ် ၼႆၶႃႈၼေႃႈ။ ပေႃးႁဝ်းသႂ်ႇ မၼ်းၵေႃႈတေၶူဝ်ယဝ်ႉ မၼ်းၵေႃႈတေႁွမ် မၼ်းၵိၼ်တေဝၢၼ် ၼႆၶႃႈၼေႃႈ၊ မၼ်းတေဝၢၼ် ၼႆၶႃႈၼေႃႈ၊ မၼ်းတေဝၢၼ်ၶိုၼ်ႈမႃးထႅင်ႈဢိတ်းၼိုင်ႈ ၼႆၶႃႈၼေႃႈ။ ပေႃးသႂ်ႇၶႆႇၵေႃႈ ၼႆၶႃႈ ၼႆၶႃႈ။ ယဝ်ႉၵေႃႈ သႂ်ႇၽွင်ၶဝ်ႈ ၼႆၶႃႈၼေႃႈ။ ၽွင်ၶဝ်ႈၵေႃႈ သိုဝ်ႉမႃးၼႂ်းသေဝဵၼ်ႈၵူၺ်း ၼႆၶႃႈၼေႃႈ။ ၽွင်ၶဝ်ႈၶူဝ်ႈ ၽွင်ၶဝ်ႈတီႈပဵၼ်ၶူဝ်ႈၵႆႇ ၼိူဝ်ႉၵႆႇၸိူဝ်းၼၼ်ႉ ၼႆၶႃႈၼေႃႈ။ ၼႆၶႃႈ ၼႃႈတႃတေပဵၼ်ၸိူင်ႉၼႆ။ ယဝ်ႉၵေႃႈ ႁဝ်းၵေႃႈတေမႃးသႂ်ႇၼမ်ႉ ယဝ်ႉၵေႃႈၶူၼ်ႈ ၼႆၶႃႈ။ ႁဝ်းၵေႃႈသႂ်ႇၵိရိယႃႇမၼ်း ယဝ်ႉၵေႃႈ ႁဝ်းၶႃႈၼူတ်ႈ ၼႆၶႃႈၼေႃႈ။ ၼႆၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆ ၼႆၶႃႈ။ ၼႆၶႃႈ ၶၢင်ပွင်း မၢၵ်ႇသၢင်းၽေႃး ၼႆၶႃႈ။ ၸွင်ႇမီးၽႂ်ႁဵတ်းၵိၼ်မိူၼ်ႁဝ်းၶႃႈ ၼႆၶႃႈ။ ၶႃႈ ၼႆၶႃႈ ၶူဝ်ႈယဝ်ႉ ၼႆၶႃႈၼေႃႈ။ ၶူဝ်ႈၼမ်ႉမၼ်း တွင်ႈပဵၼ်ၼမ်ႉမၼ်းမႂ်ႇမႂ်ႇ ၼႆၶႃႈၼေႃႈ။ တင်ႈႁႂ်ႈၼမ်ႉမၼ်းမႂ်ႇမႂ်ႇ မၼ်းတေဢမ်ႇလႆႈၸပ်းမေႃႈမၼ်း ၼႆၶႃႈၼေႃႈ။ တင်ႈမႂ်ႇမႂ်ႇ ပႆႇယဝ်ႉၵေႃႈ မၼ်းၵေႃႈတေလႆႈပွင်းပႃး ၼႆၶႃႈၼေႃႈ။ ပေႃးဝႃႈမၼ်းမႂ်ႇ မၼ်းတေဢမ်ႇပွင်း ၼႆၶႃႈ။ ၼႆၶႃႈ ၶၢင်ပွင်း မၢၵ်ႇသၢင်းၽေႃး ၼႆၶႃႈၼေႃႈ။ ၼႆၶႃႈ။ ၼႆႉၶႃႈ ၼမ်ႉၸိမ်ႈသီးၾုတ်ႉ ၼမ်ႉၸိမ်ႈသၢမ်ရူတ်ႉၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ မႃးႁူပ်ႉထူပ်းၸွမ်းႁဝ်းသွင်ၵေႃႉထႅင်ႈၼႆႉၶႃႈၼေႃႈ။ မိူဝ်ႈၼႆႉ မႃးၶႃႈ ၵိၼ်ၶၢင်ပွင်းၸွမ်းၵၼ်ၼႆႉၶႃႈၼေႃႈ။ ၼႆႉၶႃႈ ၼမ်ႉၸိမ်ႈသၢမ်ရူတ်ႉ ၼမ်ႉၸိမ်ႈသီးၾုတ်ႉ ၼႆႉၶႃႈ ဢၼ်လႄႈ ယဝ်ႉၵေႃႈ ၶၢင်ပွင်း မၢၵ်ႇသၢင်းၽေႃး ၼႆႉၶႃႈ ၼႆႉၶႃႈ ၶၢင်ပွင်း မၢၵ်ႇသၢင်းၽေႃး ၽႂ်ႁဵတ်းၵိၼ်မိူၼ်ႁဝ်းၽွင်ႈ ၼႆႉၶႃႈ ၶၢင်ပွင်း မၢၵ်ႇသၢင်းၽေႃးၶႃႈ။ ၼႆႉၶႃႈ မႃးၶႃႈ ၵိၼ်ၸွမ်းၵၼ် ဢလူဝ်ႇလူဝ်ႇ ၶႅမ်ႉၼႃႇၶႃႈ ၼမ်ႉၸိမ်ႈသၢမ်ရူတ်ႉ ပျေႃႇ သူမ်ႈ ၸဵမ် ၽဵတ်း ၼႆႉၶႃႈ ၼႆႉၶႃႈ။ ယဝ်ႉၵေႃႈ မႃးႁဵတ်းၵိၼ် ၶၢင်ပွင်း မၢၵ်ႇသၢင်းၽေႃး ၼႆႉၶႃႈ။ ၶၢင်ပွင်း မၢၵ်ႇသၢင်းၽေႃး ၵပ်းၼမ်ႉၸိမ်ႈ ၼႆႉၶႃႈၼေႃႈ။ ၼမ်ႉၸိမ်ႈ ၽဵတ်း တဵမ် သူမ်ႈ ၼႆႉၶႃႈၼေႃႈ။ ဢူၺ်း သုတ်းယွတ်ႈ။ ၶႃႈ ၵိၼ်ၸွမ်းၵၼ်။ ဢရွႆႇ။ ၼႆႉၶႃႈ ၼမ်ႉၸိမ်ႈသီးၾုတ်ႉ ၼမ်ႉၸိမ်ႈသၢမ်ရူတ်ႉၼႆႉၶႃႈ။ ၼႆႉၶႃႈ ၼႆႉၶႃႈ မႃးၶႃႈ ၵိၼ်ၸွမ်းၵၼ် ဢလူဝ်ႇလူဝ်ႇ ၶႅမ်ႉၼႃႇၶႃႈ ၼမ်ႉၸိမ်ႈသၢမ်ရူတ်ႉ ပျေႃႇ သူမ်ႈ ၸဵမ် ၽဵတ်း ၼႆႉၶႃႈ ၼႆႉၶႃႈ။ ဢရွႆႇ ဝၢၼ်ၼႃႇ။ ဢရႃႇၼေႃႈ။ ၼမ်ႉၸိမ်ႈၶႅမ်ႉ ၸိမ်ႈၼၼ်ႉ ဢရႃႇ သုတ်းလႃႈ ၶႂၢမ်းပဵဝ်ႈ ၶႂၢမ်းဝၢၼ်။ ၽႂ်တီႈၶႂ်ႈႁဵတ်းၵိၼ်ၼႆႉၶႃႈၼေႃႈ ႁဵတ်းၵိၼ်လႆႈငၢႆႈငၢႆႈၼႆႉၶႃႈၼေႃႈ။ ႁႃငၢႆႈၼႃႇ ဢၼ်ပႅင်းၵေႃႈ သိုဝ်ႉၼႂ်းသေဝဵၼ်ႉၵေႃႈမီးၶၢႆ ယဝ်ႉၵေႃႈ မၢၵ်ႇသၢင်းၽေႃးၵေႃႈ ပိူၼ်ႈၶၢႆၼမ်ၼႃႇၼႆႉၶႃႈၼေႃႈ။ ဢူဝ်ႈ ႁဵတ်းၵိၼ်ငၢႆႈဢႃႈ။ မိူင်းထႆးၵေႃႈ ႁႃငၢႆႈ။ မေႃႁႂ်ႈၸႂ်။ သုပ်းမႂ်ႇမႃး ၼမ်ႉၸိမ်ႈသႅပ်ႇ။ ၼမ်ႉၸိမ်ႈသၢမ်ရူတ်ႉ ၼမ်ႉၸိမ်ႈသၢမ်ရူတ်ႉၼႃႇ။ ႁႃႉ။ သူမ်ႈႁႄ ၽဵတ်းႁႄ ၸဵမ်းႁႄ။ သီႇရူတ်ႉ။ သူမ်ႈ ၽဵတ်း ၸဵမ်း ၸဵမ်း သူမ်ႈ ဢိူဝ်ႈ ဢေႃႈ လၢႆရူတ်ႉ သၢမ်ရူတ်ႉၼႃႇ။ လၢႆရူတ်ႉယူႇ။ ပတႃႇၼၼ်ႉၵေႃႈ မီးတင်းသူမ်ႈ မီးတင်းၽဵတ်း မီးတင်းၸဵမ်း ဝၢၼ်ၵေႃႈ မၼ်းမီးတင်းၸဵမ်းၵိူဝ် ၸဵမ်းၵိူဝ် ၸဵမ်းၼမ်ႉဢွႆႈ ၸဵမ်းၽင် ၸဵမ်းၵိူဝ်ဝၢၼ်။ သရုပ်ႈဝႃႈ မီးသီႇရူတ်ႉၼႆၶႃႈၼေႃႈ။ ၼႂ်းၵႂၢမ်းတႆးတႄႉၵေႃႈ မီးၸဵမ်း ၸဵမ်းမိူၼ်ၵၼ်မူတ်းလႄႈ။ ၼႂ်းၵႂၢမ်းထႆးတႄႉ မၼ်းမီးဝၢၼ် မီးၶဵမ်းၼႆ။ ၵႂၢမ်းတႆးတႄႉ ၸဵမ်းၼႆႉ မူတ်းၼႃႇ၊ ၸဵမ်းၼမ်ႉဢွႆႈ ၸဵမ်းၼမ်ႉတၢၼ်ႇ ၸဵမ်းၵိူဝ်ဝၢၼ် ၸဵမ်းၵိူဝ်။ ၵႂၢမ်းတႆးတႄႉ ပေႃးဝႃႈဝၢၼ်ၼႆၵေႃႈ ၶိုဝ်းဝႃႈ ဝၢၼ်ၵေႃႈ ဢရွႆႇၼႆၼေႃႈ၊ ၵေႃႈ ၵႂၢမ်းထႆးၵေႃႈ ပေႃးဝၢၼ်ၵေႃႈ ဢရွႆႇၼႆၶႃႈၼေႃႈ။ ၵူၼ်းထႆးတႄႉ ဝၢၼ်ၵေႃႈ ပဵၼ်ဝႃႈ ဝၢၼ်ၵိူဝ်ၶွင်ဝၢၼ်ၼမ်ႉ ပႅပ်ႇဝႃႈ ၼမ်ႉတၢၼ်ႇ ဝၢၼ်ၼမ်ႉတၢၼ်ႇ ၸိူင်ႉၼၼ်ၼေႃႈ။ မၼ်းဝၢၼ်မိူၼ်ၵၼ်။ ၸဵမ်းၼမ်ႉဢွႆႈၼမ်ႉတၢၼ်ႇ။ ၸဵမ်းၼမ်ႉဢွႆႈၼမ်ႉတၢၼ်ႇ။ ပေႃးဝႃႈဝၢၼ်ၼႆႉ ပဵၼ်ၸဵမ်းၼမ်ႉဢွႆႈၼမ်ႉတၢၼ်ႇ။ တႄႇပေႃးဝႃႈ ၸဵမ်း ပေႃးပဵၼ်ၵိူဝ် တေလႆႈဝႃႈၶဵမ်း တေဝႃႈဝၢၼ်။ ၸဵမ်းၵိူဝ်ၼေႃႈ။ ဢၼ်ၼၼ်ႉပဵၼ်ဢဝ်ၶွင်ထႆး ၸႂ်လၢႆယူႇ။ ငူဝ်ႉဢႃႈ။ ၶွင်ၸဵမ်းၶဵမ်းဢႃႈ။ ဢရွႆႇ။ ၼမ်ႉၸိမ်ႈ ၼမ်ႉသဵင်ၼႃႇၼေႃႈ။ ၼမ်ႉၸိမ်ႈႁဵတ်းယႂ်ႇၼႃႇၼႆႉ ၼမ်ၼႃႇၼႆႉ ၼမ်ႉၸိမ်ႈၼႃႇ။ မႃးၽိတ်း ၵႃႈႁိုဝ် ႁူဝ်ၼႆႉဢႃႈ 10 လဵမ်ႈယွမ်းဢႃႈ 20 ႁူဝ်ဢႃႈ။ ပေႃးဝႃႈၵိၼ်ၽဵတ်းၼႆတႄႉ ဢမ်ႇၶႂ်ႈၵိၼ်လႄႈ ၽဵတ်းႁႅင်းဢႃႈ။ ႁိုင်ႁိုင်ၼိုင်ႈပွၵ်ႈ ႁဵတ်းၵိၼ်ၵေႃႈ ဝၢၼ်ယူႇၼႆၶႃႈၼေႃႈ။ ဢိူဝ်ႈ သိုဝ်ႉတီႈဝတ်ႉမႂ်ႇ ၼိုင်ႈဢၼ် 5 ဝၢတ်ႇၼႆၼႃႇ။ ဝၢၼ် 5 ဝၢတ်ႇ ဢၼ်ၼၼ်ႉၼႆႉ ဢမ်ႇလႆႈယူႇ 5 ဝၢတ်ႇယဝ်ႉ။ ၼၼ်ႉလႄႈ သိုဝ်ႉမၢၵ်ႇသၢင်းၽေႃးမႃး 10 ဝၢတ်ႇဢႃႈ။ သၢင်းၽေႃး 10 ဝၢတ်ႇ ၶဝ်ႈပႅင်ႈမၼ်း ၶွင်ၶဝ်ႈမၼ်းၵေႃႈ 17 ဝၢတ်ႇ။ ၽိတ်ႉ 10 ဝၢတ်ႇ။ ဢဝ်ၽၢင်ၼႃႇ။ ၼမ်ႉၸိမ်ႈၵေႃႈ 50 ဝၢတ်ႇၵေႃႈ ၵိၼ်လႆႈၼေႃႈ။ ပေႃးၵႂႃႇသိုဝ်ႉ ပိူၼ်ႈၶၢႆၵေႃႈ ၵႃႈယူႇၼႆၶႃႈၼေႃႈ၊ တႄႇဝႃႈ မၼ်းၵေႃႈႁႃၵိၼ်ယၢၵ်ႈၼႆၼေႃႈ၊ ၵူၼ်းထႆးၶဝ်ၵေႃႈ ဢမ်ႇပေႃးႁဵတ်းၵိၼ်။ ၵေႃႈပဵၼ်ၵုင်းထဵပ်ႈတႄႉ ပေႃးမၼ်းယူႇၸမ်ၵူၼ်းၶၢႆၶွင်တႆးတႄႉၵေႃႈ မီးၼႆၶႃႈၼေႃႈ။ ဢရွႆႇ။ ၸိမ်ႈတူဝ် ၵေႃႈသႂ်ႇၽႃႇ ႁွမ်ဢႃႈ။ ၶဵဝ်ႈပေႃးလီ တႄႉဝႃႈ ၶဵဝ်ႈယၢပ်ႇမီး ၶဵဝ်ႈပေႃးလီ။ ၵပ်းၼမ်ႉၸိုၼ်ႈၼႆႉ ဢရွႆႇ ဝၢၼ်။ တၢင်းၼၢင်းၵေႃႈ ဢမ်ႇလႆႈသႂ်ႇႁၢင်ႈၼမ်ၼႆၶႃႈၼေႃႈ၊ သႂ်ႇၽွင်ၶဝ်ႈ ႁႂ်ႈတင်းမၢၵ်ႇၽၢင်ၽေႃး ႁိုဝ် မၢၵ်ႇၽိတ်ႉ ႁိုဝ် ၽွင်ဝၢၼ်ႁေ မၢၵ်ႇၶိူဝ်သူမ်ႈႁေ ၽၵ်းမီႇႁေၼႆၼေႃႈ။ ႁဵတ်းငၢႆႈ။ ၶႃႈ ၼၼ်ႉၵေႃႈ တေၵိၼ်ၵွၼ်ႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် တၢင်းၼႆႉၼိုင်ႈၵူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ၽႂ်လႆႈၵဵပ်း တႄႉဝႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵႂၢမ်းထႆးၵေႃႈဝႃႈ ၵူတ်းတိတ်းတၢမ်း ဝႃႈၼၼ်ၼေႃႈ၊ ၵႂၢမ်းတႆးၵေႃႈဝႃႈ ၵူတ်းပိုၼ်ၽႄႈပၼ် ၵူတ်းပိုၼ်ၽႄႈ ၵူတ်း တဵၵ်းပိုၼ်ၽႄႈ တဵၵ်းပၼ်ႁႅင်းၸႂ် တဵၵ်းပၼ်ႁႅင်းၸႂ်ၸွမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။